ပီႈၵေႃႈ မိူဝ်ႈဝၼ်းႁူင်းၼၼ်ႉ ပီႈတေၵဵပ်းၸုပ်ႇၼူမ်းၵူၺ်းၼႃႇ။ သမ်ႉပိူၼ်ႈၵေႃႈ သၢႆတီႈဢၼ်ဢဝ် တီႈသႂ်ႇႁၵ်ႉလႄႈ ၼွင်ႉဢိူၺ်း၊ ပဵၼ်မႄႈႁၢင်ႈၼွၼ်းၶၢင်ႈၵေႃႉလဵဝ် မီးလုၵ်ႈဢွၼ်ႇမႃးၵေႃႈ သၢႆတီႈဢၼ်ဢဝ် ႁၢင်ႈလၢႆပၢၼ်ၵေႃႈ သၢႆတီႈဢၼ်ႁၵ်ႉယူႇ။ ဢၼ်ႁၢင်ႈၼႆႉ မီးသဝ် မီးၵဝ်ႈဢီႈၼႆႉ မီးၶူင် မီးတူဝ်ႈ ႁၢင်ႈယူႇၼႆလႄႈ မႃးၼင်ႈႁႂ်ႈၵေႃႉယူႇ ၵဝ်ႈဢီႈၼႆႉလႄႈ မီးၸူးႁၵ်ႉၸူးပႅင်း ယႃႇပၼ်ႁၢင်ႈၼႆလႄႈ ဢၼ်ၼၼ်ႉၵေႃႈ မႃးၸမ်သင်ႇၶႃႈ ဢၼ်ၼႆႉၵၼ်ၼေႃႈ။ ပဵၼ်ႁိုဝ်မႃးၵေႃႈ သၢႆတီႈဢၼ်ဢဝ် မီးပႃးလုၵ်ႈၵေႃႈ ပေႃးႁၵ်ႉသၢႆယူႇ ႁၢင်ႈဢိၵ်ႇလၢႆပၢၼ်ၵေႃႈယဝ်ႉလႃႈ ပီႈဢၼ်ဢဝ်ၼွင်ႉယူႇလဝ်ႈလႆႈယူႇၼႃႈ ၼွင်ႉဢိူၺ်း။ မိူၼ်မၼ်းၵီႈၼွင်ႉ ႁိုၼ်ၼၼ်ႉသၢႆဢၼ်ပဵၼ်ၵေႃႈ ၼူၵ်ႉလိုၼ်းပိူၼ်ႈသေ မၼ်းၼမ်ထိုၵ်ႇပီႈလႆႈပဵၼ်ၵေႃႈ မိူဝ်ႈမၼ်းႁူင်းၼၼ်ႉ ပီႈတေၵဵပ်းၸုပ်ႇၼူမ်းၵူၺ်းၼႃႈ။ သမ်ႉပိူၼ်ႈၵေႃႈ သၢႆတီႈဢၼ်ဢဝ် ပီႈသႂ်ႇႁၵ်ႉလႄႈ ၼွင်ႉဢိူၺ်း၊ ပဵၼ်မႄႈႁၢင်ႈၼွၼ်းၶၢင်ႈၵေႃႉလဵဝ် မီးလုၵ်ႈဢွၼ်ႇမႃးၵေႃႈ သၢႆတီႈဢၼ်ဢဝ် ႁၢင်ႈလၢႆပၢၼ်ၵေႃႈ သၢႆတီႈဢၼ်ႁၵ်ႉယူႇ။ ဢူဝ်ႈ ႁၵ်ႉလၢႆလၢႆ ဢၼ်ႁၵ်ႉလႆႈမႃးယူႇၼႆႉ ႁွင်ႉလႆႈ ႁွင်ႉၸွမ်းၵၼ်ၼႆၶႃႈၼႃႈ။ ႁွင်ႉလႆႈၼႆႉ ႁၢင်ႈလႆႈယူႇ။ ဢၼ်ၼၼ်ႉလႃႈ မႃးႁဵတ်းသူဢၼ်ၼႆႉ ပဵၼ်ႁိုဝ်မႃးၵေႃႈ ယိၼ်းၼပ်ႉၶႃႈ ဢၼ်ဢဝ်မီးပႃးလုၵ်ႈၵေႃႈ ပေႃးႁၵ်ႉသၢႆယူႇ ႁၢင်ႈဢိၵ်ႇလၢႆပၢၼ်ၵေႃႈယဝ်ႉလႃႈ ပီႈဢၼ်ဢဝ်ၼွင်ႉယူႇလဝ်ႈလႆႈယူႇၼႃႈ ႁၵ်ႉဢိူၺ်း။ မိူၼ်မၼ်းၵီႈၼိုင်ႈႁွင်ႈ ႁိုၼ်ၼၼ်ႉသၢႆဢၼ်ပဵၼ်ၵေႃႈ ၼူၵ်ႉလိုၼ်းပိူၼ်ႈသေ မၼ်းၼမ်ထိုၵ်ႇပီႈလႆႈပဵၼ်ၵေႃႈ မိူဝ်ႈမၼ်းႁူင်းၼၼ်ႉ ပီႈတေၵဵပ်းၸုပ်ႇၼူမ်းၵူၺ်းၼႃႈ။ ဢိုဝ်ႈ ၼႃႈ မႆႈၶိုၼ်ႈၵိၼ်ဢဝ် သမ်ႉပိူၼ်ႈၵေႃႈ သၢႆတီႈဢၼ်ဢိုၼ် ပီႈသႂ်ႇႁၵ်ႉလႄႈ ၼွင်ႉဢိူၺ်း၊ ပဵၼ်မႄႈႁၢင်ႈၼွၼ်းၶၢင်ႈၵေႃႉလဵဝ် မီးလုၵ်ႈဢွၼ်ႇမႃးၵေႃႈ သၢႆတီႈဢၼ်ဢဝ် ႁၢင်ႈ 10 ပၢၼ်ၵေႃႈ သၢႆတီႈဢၼ်ႁၵ်ႉယူႇ သွင်ပၢၼ် သၢမ်ပၢၼ် ပေႃး 10 ပၢၼ် တႄႉယူႇၼႃႇ။ ဢဝ်ၸႂ်ၸႂ် ပီႈၵူၼ်းၼႆႉၵေႃႈ မႅၼ်ႈၼေႃႈ၊ ၵူၼ်းမီးႁၢင်ႈၵေႃႈ မႅၼ်ႈ။